မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 25 4 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ဢတၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸၢဝ်းၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ် ၶၢဝ်ႇငဝ်းလႅင်းႁုၼ်ႈမႂ်ႇ မႃးတေႃႉတႆႇၶႆႈၼႄ ပီႈၼွင်ႉၶဝ် ၵႂႃႇလွင်ႈဢၼ်သိုၵ်းၵူဝ်းၵၢင်ႉ MNDAA ၺွပ်းၵူၼ်းၼုမ်ႇတႆး တီႈလႃႈသဵဝ်ႈ ၼႆၶႃႈၼေႃႈ။ ယဝ်ႉၵေႃႈ တေမီး ဝၼ်းလုၵ်ႉၽိုၼ်ႉ SSPP ၶၢဝ်းတၢင်း 62 ပီ ၼႆၶႃႈၼေႃႈ။ ၵမ်းၶႃႈတေမႃး ၽတ်းႁေႃးလႄႈ ဢၢၼ်ႇၼႄပၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပဵၼ်ၽၢႆႇၸႂ် တေၽၢၵ်ႇဝႆႉပၼ်ၶႃႈ ဢၢႆႈသင်ၶႃႈဝႃႈ ၶႃႈပေႃးလိုမ်းမႃးၶႃႈၼေႃႈ။ ယွၼ်းၼွမ်းၶႃႈ ပေႃးဢမ်ႇၶဝ်ႈၵႂႃႇတူၺ်းၶိုၼ်း သမ်ႉလိုမ်းၶႃႈၼေႃႈ။ ဢၢႆႈဝိၼ်းၼႆႉၶႃႈၼေႃႈ ဢၢႆႈဝိၼ်းၼႆႉၶႃႈ တင်းဢၢႆႈလႃႉဢွင်ႇ ပဵၼ်ၵူၼ်းဝၢၼ်ႈသေႃႉမိူင်းသူႈၶႃႈၼႃႇ။ ဢၼ်ယူႇတၢင်းမိူင်းထႆးႁေၵေႃႈ ယႃႉၸိုဝ်ႈသဵင် သိုၵ်းတႆး RCSS ယူႇတိၵ်းတိၵ်းၼႆႉ။ ပီႈမၼ်းယူႇၵုင်းထဵပ်ႈၶႃႈ ၼွင်ႉမၼ်းယူႇၵဵင်းမႆႇၶႃႈၼႃႇ။ ဢၼ်ၼႆႉၵေႃႈ ၽၢၵ်ႇၵႂၢင်ႈသတိတူဝ်ၶိူဝ်းဝႆႉလီလီ။ ဢမ်ႇၸႂ်ႈဝႃႈ ၵဝ်တေႁဵတ်းၼႃႇ မိူဝ်ႈတၢင်းၵေႃႈ ယၢမ်ႈၽၢၵ်ႇၽၢင်ႉတိူၼ်ပၼ်မႃးယဝ်ႉ။ ၵူၺ်းၵႃႈ မႂ်းၵေႃႈဢမ်ႇထွမ်ႇၼႆၶႃႈၼေႃႈ ဢၢႆႈလႃႉဢွင်ႇ ႁိုဝ် ဢၢႆႈယႃႈၶၼ်းဝၢၼ်ႈလၢင်းၶိူဝ်းၼႆႉ ဢမ်ႇၸႂ်ႈၵူၼ်းပွတ်းၸၢၼ်းၶႃႈ ပဵၼ်ၵူၼ်းဝၢၼ်ႈသေႃႉမိူင်းသူႈၶႃႈၼႃႇ။ ယဝ်ႉၵေႃႈ တီႈလဵဝ်ၼႆႉၼႆႉ ၶႃႈႁဝ်းတေမႃးၵဵပ်းဢဝ် ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 22 ပုၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ သိုၵ်းၵူဝ်းၵၢင်ႉ MNDAA တီႉၺွပ်းၵူၼ်းၼုမ်ႇၼႂ်းပိုၼ်ႉတီႈ လႄႈ ၵူၼ်းလႄႇ ၼႂ်းၸႄႈဝဵင်းလႃႈသဵဝ်ႈ 70 ပၢႆ ဝၼ်းထီႉ 22 4 လိူၼ် ပီ 2026 သိူဝ်ထိူၼ်ႇ တပ်ႉသိုၵ်းၵူဝ်းၵၢင်ႉ MNDAA တီႉၺွပ်းဢဝ်ၵူၼ်းၼုမ်ႇၼႂ်းပိုၼ်ႉတီႈ လႄႈ ၵူၼ်းၼုမ်ႇၸိူဝ်းဢွၵ်ႇလႄႇ တီႈႁိမ်းဝၢၼ်ႈဢီႇၼၢႆး ၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ဢမ်ႇယွမ်း 70 ပၢႆ 70 ၵေႃႉပၢႆ ၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 21 4 လိူၼ် ပီ 2026 ၼၼ်ႉ ယၢမ်းၵၢင်ၼႂ် 9 မူင်း တေႃႇထိုင် ဝၢႆးဝၼ်း 1 မူင်းၼၼ်ႉ ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် ပႂ်ႉၵူတ်ႇထတ်း ၵမ်ႉမၼ်းတေႃႇ ၼိူဝ်သဵၼ်ႈတၢင်း လႃႈသဵဝ်ႈ ၼမ်ႉတူႈသေ ဢဝ်ၶေႃႈဢၢင်ႈဝႃႈ ၵဵဝ်ႇၶွင်ႈၸူႇသမ်ႉ ၸႂ်ႉတိုဝ်းယႃႈမဝ်းၵမ် ၼႆသေ တီႉၺွပ်းဢဝ်ၵူၼ်းၼုမ်ႇ ၼႂ်းပိုၼ်ႉတီႈ လႄႈ ၵူၼ်းၼုမ်ႇၸိူဝ်းဢွၵ်ႇႁႃလႄႇ ၼပ်ႉႁူဝ်သိပ်းၵေႃႉမၼ်း ၼႆယဝ်ႉ။ ၵူၼ်းၸိူဝ်းဢၼ်ၺႃးသိုၵ်းၵူဝ်းၵၢင်ႉ ၵူတ်ႇထတ်းသေ တီႉၺွပ်းဝႆႉၼၼ်ႉ ၵမ်ႈၼမ်ပဵၼ်ၵူၼ်းၼုမ်ႇ ပဵၼ်ၵူၼ်းၼုမ်ႇ ဢၼ်ယူႇတီႈၵုင်းသိပ်းလၵ်း ဢၼ်မီးၼႂ်းၵႄႈလႃႈသဵဝ်ႈ လႄႈ ၼမ်ႉတူႈ။ ၵူၼ်းၼုမ်ႇၼႂ်းပိုၼ်ႉတီႈ ဝၢၼ်ႈဢီႇၼၢႆး၊ ၵူၼ်းၼုမ်ႇဝၢၼ်ႈတွင်လွင်ႈ ၸိူဝ်းၼႆႉ ၼမ်သုတ်းသေဢမ်ႇၵႃး ၼႂ်းၼၼ်ႉ ပႃးၸဵမ်ၵူၼ်းၼုမ်ႇ ၸိူဝ်းဢွၵ်ႇဢႅဝ်ႇလႄႇ တၢင်ႇတီႈတၢင်ႇလႅၼ် ၸဵမ်ၽူႈယိင်း ယွမ်းၼွမ်းၶႃႈ ၸဵမ်ၽူႈၸၢႆးၽူႈယိင်းၼႆ ၵူၼ်းၼႂ်းပိုၼ်ႉတီႈ ဢၼ်လႆႈႁူႉႁၼ်လွင်ႈၼႆႉ လၢတ်ႈၼႄၼင်ႇၼႆ။ ၼၢင်းယိင်းၵေႃႉၼိုင်ႈ လၢတ်ႈၼႄဝႃႈ သိုၵ်းၵူဝ်းၵၢင်ႉၶဝ်ၼႆႉ ဢဝ်ၶေႃႈဢၢင်ႈဝႃႈ ၵူတ်ႇထတ်းၽူႈၵဵဝ်ႇၶွင်ႈယႃႈမဝ်းၵမ်ၼႆသေ တီႉၺွပ်းဢဝ်ၵူၼ်းၼုမ်ႇၼႂ်းပိုၼ်ႉတီႈ လႄႈ ၵူၼ်းၼုမ်ႇၸိူဝ်းလတ်းၽၢၼ်ႇၵႂႃႇမႃးၸွမ်းတၢင်းၵူႈၵေႃႉသေ တီႉၺွပ်းဝႆႉၵူၼ်းၼုမ်ႇတင်းၼမ်ဢေႃႈ။ ၶဝ်ပွႆႇပၼ်ၶိုၼ်းၵူၼ်းထဝ်ႈၵူၺ်း ဢၼ်ဢသၢၵ်ႈတိုၵ်ႉၼုမ်ႇတိုၵ်ႉၵမ်တႄႉ ၺွပ်းဢဝ်မူတ်း ဢမ်ႇလႆႈငိၼ်းဝႃႈ ၶဝ်တေပွႆႇပၼ်ၼႆ ၼႆႉတႄႉ ပဵၼ်လွင်ႈၸႂ်ႉလွၵ်းလၢႆး ဢထမ်ႇမႃႉ ဢဝ်ၵႂႃႇႁဵတ်းသိုၵ်းၶဝ်ၵူၺ်း ဝႃႈၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈ ဢၼ်ၺႃးသိုၵ်းၵူဝ်းၵၢင်ႉ MNDAA တီႉၺွပ်း တီႉၺွပ်းဢဝ်ၵႂႃႇၼၼ်ႉ ပဵၼ်ၵူၼ်းဝၢၼ်ႈတွင်ႇတလွင်ႇ ဝၢၼ်ႈၼႆႉ ၸႂ်ႈဢမ်ႇၸႂ်ႈတႄႉ ဢမ်ႇႁူႉၶႃႈၼေႃႈ။ ၶႃႈၵေႃႈ ဢမ်ႇပေႃးတွင်းလီလီဢႃႈ ယွၼ်းၼွမ်းၶႃႈၼႄႈ။ ပဵၼ်ဝၢၼ်ႈတဢၢင်းသေ ဢၼ်ၵိုတ်းၸိူဝ်းၼၼ်ႉ သမ်ႉၵမ်ႈၼမ် တေပဵၼ်ဝၢၼ်ႈတႆးလႄႈ ၵူၼ်းဢၼ်တီႉၺွပ်းလႆႈၼၼ်ႉ လႆႈႁူႉဝႃႈ ပဵၼ်ၸၢဝ်းၶိူဝ်းတႆးႁဝ်း ၵမ်ႈပႃႈၼမ် ဝႃႈၼႆ။ ၵေႃႉပဵၼ်မႄႈၵူၼ်းၼုမ်ႇ ဢၼ်ၺႃးတီႉၺွပ်းၵႂႃႇ ၵေႃႉၼိုင်ႈ လၢတ်ႈၼႄဝႃႈ ပေႃးၶဝ်တီႉၺွပ်းယဝ်ႉ ၶဝ်ဢဝ်ၵႂႃႇတၢင်းသႅၼ်ဝီ ၸွမ်းၼႂ်းဝၼ်းၼၼ်ႉၵမ်းလဵဝ်။ သိုၵ်းၵူဝ်းၵၢင်ႉၶဝ်ၼႆႉ ပၢႆဢမ်ႇပၼ်ၶႂၢင်ႉ ၵူၼ်းၼႂ်းၼႃႈႁိူၼ်း ၵႂႃႇထူပ်းလူးၵွၼ်ႇဢေႃႈ လၢတ်ႈၼႄၼင်ႇၼႆ။ တင်ႈတႄႇသိုၵ်းၵူဝ်းၵၢင်ႉ MND ၶဝ်ၵုမ်းၵမ် ဝၢၼ်ႈဢီႇၼၢႆးမႃးၼႆႉ ယႃႈမဝ်းၵမ်ၵေႃႈ ၽႄႈလိူင်ႇၼႂ်းပိုၼ်ႉတီႈၼၼ်ႉလႄႈ ၵူၼ်းၼႂ်းၼႃႈႁိူၼ်းၶဝ်လႆႈ ယွၼ်းၼွမ်းၶႃႈ။ ၼႅတ်ႉၵေႃႈဢမ်ႇလီၶႃႈၼေႃႈ ပဵၼ်သင်ၵေႃႈဢမ်ႇႁူႉ ယွၼ်းၼွမ်း ယွၼ်းၼွမ်းယႂ်ႇၼမ်ၼမ်။ မႃးထႅင်ႈယဝ်ႉ ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၸိူင်ႉၼႆယဝ်ႉၼႆ ဢၼ်လီလႆႈပိုင်ႈဢိင်ၸႂ်ယႂ်ႇ ဢၼ်လီလႆႈၵမ်ႉထႅမ် ဢၼ်လီလႆႈတူၺ်းႁၼ်ထိုင် လွင်ႈတၢင်းဢၼ်ဝႃႈ ႁဝ်းမီးသိုၵ်းတႆးယူႇပွတ်းႁွင်ႇ ၵူၺ်းၵႃႈႁဵတ်းသင်လႄႈ လွင်ႈတၢင်းဢၼ်သိုၵ်းၵူဝ်းၵၢင်ႉၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ်ၶႃႈ။ လွင်ႈတၢင်းဢၼ်သိုၵ်းၵူဝ်းၵၢင်ႉၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉၵေႃႈ မၼ်းမိူၼ်ၸိူင်ႉၼင်ႇဝႃႈ ဢဝ်လွင်ႈယႃႈမဝ်းၵမ်မႃးမွပ်ႈဢၢပ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်း ၸင်ႇႁႃတၢင်းၽိတ်းၵူၼ်းမိူင်းၼၼ်ႉ တေႁဵတ်းၸိူင်ႉႁိုဝ်လႃႇ။ ၶိူဝ်းႁဝ်းမိူဝ်ႈယူႇၼႂ်းၼႃႈတီႈ SSPP ၵေႃႈ ၵူတ်ႇထတ်းၸႅတ်ႈယဝ်ႉသေ ႁႃလွၵ်းလၢႆး တႃႇတေတီႉၺွပ်းၵူၼ်းၼၼ်ႉႁေ ဢဝ်လွင်ႈယႃႈမဝ်းၵမ်ၼႆႉမႃးၵဵဝ်ႇၶွင်ႈ။ ၵူၼ်းႁဵတ်းယႃႈမဝ်းၵမ်ၵေႃႈပဵၼ်ၶဝ်၊ ၵူၼ်းပွႆႇ ၵူၼ်းသိုဝ်ႉ ၵူၼ်းၶၢႆၵေႃႈပဵၼ်ၶဝ်၊ ဢဝ်ၵႂႃႇၼႄသႂ်ႇပေႃႈမႄႈပီႈၼွင်ႉၵူၼ်းမိူင်း ႁဵတ်းၸိူင်ႉၼႆ။ ဢၼ်ၼႆႉတႄႉ ၵဝ်ၶႃႈႁၼ်ထိုင်ဝႃႈ ၵဝ်ၶႃႈႁၼ်ထိုင်ဝႃႈ ပဵၼ်လွၵ်းလၢႆးဢၼ် မေႃပႅတ်ႉ မေႃလႅၼ် မေႃၵဝ်းတႄႉတႄႉၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈဝႃႈ သိုၵ်းၵူဝ်းၵၢင်ႉၶဝ် ၵဵပ်းဢဝ်ၺၢၼ်ႇၶူဝ်းၶဵဝ်မႃးၸႂ်ႉႁိုဝ်ၼႆ ႁဝ်းဢမ်ႇႁူႉ။ မိူဝ်ႈဢွၼ်တၢင်းတႄႉ ႁဝ်းၵႆႉၵႆႉလႆႈယိၼ်းဝႃႈ သိုၵ်းၶူဝ်းၶဵဝ်ၶဝ် မႃးႁဵတ်းၸိူင်ႉၼၼ် မႃးႁဵတ်းၸိူင်ႉၼႆ။ ၵမ်းၼႆႉ ထိုင်တႃႇသိုၵ်းၵူဝ်းၵၢင်ႉၶဝ်မႃးႁဵတ်းၵေႃႈ သမ်ႉတေၵဵပ်းဢဝ်ၺၢၼ်ႇ ၸုမ်းၶူဝ်းၶဵဝ် SSPP ၼၼ်ႉၵူၺ်း။ ဢၼ်တီႈပဵၼ်ၶူဝ်တီႈ ၸႄႈဝဵင်းလႃႈသဵဝ်ႈ မိူဝ်ႈပူၼ်ႉမႃးၼၼ်ႉၵေႃႈ သမ်ႉမီးတပ်ႉသိုၵ်း ပဵၼ်ၵူၼ်းလူင်ၼႂ်းတပ်ႉသိုၵ်း 798 798 မိူင်းၵိုင် လႆႈမီးလွင်ႈတၢင်း ႁူမ်ႈၵၼ်ႁဵတ်းသဵၼ်ႈတၢင်း တႃႇတေႁဵတ်းႁႂ်ႈ လဝ်ႉပၢၼ်ႉၶဝ်မႃးၶုတ်းႁႄႈၶုတ်းၶမ်း ၼႂ်းၼႃႈတီႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼၼ်ႉၵေႃႈ ပွၵ်ႈၼိုင်ႈယဝ်ႉ။ ၸွင်ႇၸႂ်ႈၶႃႈႁိုဝ်။ ဢၼ်ၼႆႉမၼ်းပဵၼ်ၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းတေမႃးတေႃႇၵႂႃႇထႅင်ႈၵမ်းၼႆႉ။ ၼႂ်းမႃးၼႆႉ ယႃႈမဝ်းၵမ်လိူင်ႇၽႄႈ ၼႂ်းပိုၼ်ႉတီႈၼမ်လႄႈ ၼႂ်းၵူၼ်းၼႂ်းႁိူၼ်းၶဝ် လႆႈဢွၼ်ၵၼ်မႆႈၸႂ်ၵူဝ်။ ၵူၼ်းၸိူဝ်းထုၵ်ႇတီႉၺွပ်းၼၼ်ႉ ၺႃးတဵၵ်းၸႂ်ႉႁႂ်ႈၶဝ်ႈႁၢပ်ႇၵၢၼ်သိုၵ်းၵူၺ်းယဝ်ႉ ဝႃႈၼႆ။ ၼႄႉၼွၼ်းၶႃႈ ၶဝ်တိုၼ်းပွႆႇမႃးလႆႈငၢႆႈငၢႆႈ။ ပေႃးဝႃႈပွႆႇမႃးၵေႃႈ တေလႆႈမီးငိုၼ်းၵႃႈထုတ်ႇတူဝ် ဢမ်ႇၼၼ်ၵေႃႈ တိုၼ်းတေလႆႈၵႂႃႇႁဵတ်းသိုၵ်းၵူဝ်းၵၢင်ႉ။ မိူဝ်ႈတီႈပိူၼ်ႈၽဵဝ်ႈမူၺ်ႉ လဝ်ႉၵႆႇၼၼ်ႉၶႃႈၼေႃႈ လဝ်ႉၵႆႇၼၼ်ႉ လုၵ်ႈဢွၼ်ႇတႆး ဢမ်ႇဝႃႈၼၢင်းယိင်း ဢမ်ႇဝႃႈၵူၼ်းၸၢႆး ပိူၼ်ႈယွပ်းၵႂႃႇႁဵတ်းသိုၵ်းၵူဝ်းၵၢင်ႉ ၼမ်ၼႃႇၶႃႈ။ ၵူၺ်းၵႃႈဝႃႈ ပဵၼ်လုၵ်ႈၽႂ်လၢၼ်ၽႂ်လၢႆလၢႆၼႆတႄႉ ဢမ်ႇႁူႉ ၵွပ်ႈပိူဝ်ႈဝႃႈ ဢမ်ႇမီးပေႃႈမႄႈပီႈၼွင်ႉၶဝ် ၵပ်းသိုပ်ႇတွင်ႈထၢမ်မႃး။ ဢၼ်တီႈၶႃႈႁဝ်းႁူႉတႄႉ ပဵၼ်ၵူၼ်းလႃႈသဵဝ်ႈၵေႃႉၼိုင်ႈ တေႃႇထိုင်ဝၼ်းမိူဝ်ႈၼႆႉ ဢမ်ႇလႆႈပွၵ်ႈမႃးၶိုၼ်းၶႃႈၼႃႈ။ ၼၢင်းယိင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄ ၵူၼ်းၸိူဝ်းထုၵ်ႇၶဝ်တီႉယွပ်းၼၼ်ႉ ၸိူဝ်းဢမ်ႇၵဵဝ်ႇၶွင်ႈယႃႈမဝ်းၵမ်ၵေႃႈ မီးတင်းၼမ်။ ၵူၼ်းၸိူဝ်းၵဵဝ်ႇၶွင်ႈယႃႈမဝ်းၵမ် ၽိၼ်ႇ ယႃႈမဝ်းၵမ် ယႃႈမႃႉ ယႃႈၽိၼ်ႇၶဝ် မၢင်ၵေႃႉၼႆႉ ယွၼ်ႉဝႃႈ ဢႃႇယုၶဝ်ယႂ်ႇယဝ်ႉလႄႈ ၶဝ်ဢမ်ႇတီႉယွပ်းဝႆႉ။ ပေႃးတူၺ်းၽၢႆႇၼိုင်ႈၵေႃႈ ဢၼ်ၶဝ်လိူၵ်ႈဢဝ် ဢၼ်လီၸိူင်ႉၼႆတႄႉ ၵူဝ်ဝႃႈၶဝ်တေဢဝ်ႁဵတ်းသိုၵ်းၵူၺ်းယဝ်ႉ ဝႃႈၼႆ။ ၼွၵ်ႈသေၼၼ်ႉယဝ်ႉ ၵူၼ်းၼုမ်ႇၼႂ်းပိုၼ်ႉတီႈ ၼႂ်းဢိူင်ႇမႄႈႁၢၼ်ႇ လႄႈ ဢိူင်ႇၶိူဝ်းၼိမ် ဢိူင်ႇၶိူဝ်းၼိမ် ဢၼ်မီးၼိူဝ်သဵၼ်ႈတၢင်းလႃႈသဵဝ်ႈ ဝဵင်းသီႇပေႃႉၼၼ်ႉၵေႃႈ ၺႃးသိုၵ်းၵူဝ်းၵၢင်ႉၶဝ် ဢဝ်ၶေႃႈဢၢင်ႈဝႃႈ ၸိူဝ်းၵဵဝ်ႇၶွင်ႈ သူႇသမ်းၵိၼ်ယႃႈမဝ်းၵမ် ၼႆသေ တီႉယွပ်းဢဝ်ၵႂႃႇၵေႃႈ ယွပ်းဢဝ်ၵႂႃႇၵေႃႈ မီးတင်းၼမ် လႆႈႁူႉၸွမ်းၼင်ႇၼႆ။ တၢင်းမႄႈႁၢၼ်ႇ လႄႈ ၶိူဝ်းၼိမ်ၼႆႉ ၶဝ်တေတီႉယွပ်းၸွမ်းတၢင်း မိူဝ်ႈၽွင်းၵႂႃႇလႄႇတီႈၽြႃးသၼ်ႇၶၢႆႉ ယႃႇၶၢႆႇ တီႇသီႇ ၽူႈယႃႈၸဝ်ႈၼႆၶႃႈၼေႃႈ။ ဢၼ်ၼႆႉပဵၼ်ၵႂၢမ်းမၢၼ်ႈၼႆၶႃႈဝႃႈ ၵႂၢမ်းမၢၼ်ႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ယွၼ်းၼွမ်း ပီႈ ဢႃႇၼမ်ႇပီႇ ႁွမ်လႆႈၼႆၶႃႈၼေႃႈ။ ၼိူဝ်လွႆၼၼ်ႉၵူၺ်း ၵူၺ်းၵႃႈ ဢၼ်ၼႆႉ ဢမ်ႇၸႂ်ႈဝႃႈ ၶဝ်တီႉယွပ်းၵႂႃႇတင်းမူတ်း။ ပေႃးၽႂ်သူႇသမ်း ယႃႈမဝ်းၵမ်ၵေႃႈ ၶဝ်ၸႅတ်ႈယဵဝ်ႈယဝ်ႉ ၸင်ႇတီႉယွပ်း။ တီႈတႄႉမၼ်း ၶၢႆၵေႃႈပဵၼ်ၵူၼ်းၶဝ် ယဝ်ႉၵေႃႈ ယွပ်းၵေႃႈ ၶိုၼ်းတီႉယွပ်းၵေႃႈပဵၼ်ၶဝ်။ ပေႃးႁဵတ်းၼႆတႄႉ တိုၼ်းဢမ်ႇလွတ်ႈ။ ပိၵ်ႉသမ်ႉဝႃႈ ၶဝ်ထုၵ်ႇတီႉယွပ်းၵႂႃႇသေတႃႉ ၶဝ်တေဢဝ်ၵႂႃႇၽႅၼ်ပၼ် ၵႂႃႇၽႅၼ်ပၼ်ၼၼ်ႉ ဢမ်ႇၸႂ်ႈၵူၺ်း တဵၵ်းၸႂ်ႉႁႂ်ႈႁဵတ်းသိုၵ်းၵမ်းလဵဝ်။ ဢေႃႈ ယွၼ်းၼွမ်းၶႃႈၼေႃႈ။ ၶဝ်တေဢဝ်ၵႂႃႇၽႅတ်ႈပၼ်ၼၼ်ႉ ဢမ်ႇၸႂ်ႈၵူၺ်း တဵၵ်းၸႂ်ႉႁဵတ်းသိုၵ်းၵမ်းလဵဝ် ဝႃႈၼႆ။ တႄႇဢဝ်ပၢင်တိုၵ်း 1027 မႃးတေႃႇထိုင်မိူဝ်ႈလဵဝ်ၼႆႉ သိုၵ်းၵူဝ်းၵၢင်ႉ MNDAA ၼႆႉ ၸႂ်ႉတိုဝ်းလွၵ်းလၢႆး လၢႆၸိူဝ်ႉလၢႆလွင်ႈသေ ၵဵပ်းဢဝ်ၸၢဝ်းၶိူဝ်း ဢၼ်ဢမ်ႇၸႂ်ႈၸၢဝ်းၶိူဝ်းၵူဝ်းၵၢင်ႉ ၼႂ်းၼႃႈလိၼ်ၶဝ် ၵုမ်းၵမ်ၽွင်းငမ်းဝႆႉၼၼ်ႉသေ ပေႃးလုၵ်ႉလၢင်း လၵ်ႉပၢႆႈၵႂႃႇၵေႃႈ ထိုင်တီႈၶဝ် တီႉယွပ်းဢဝ်တူဝ်ၵေႃႉပဵၼ်ပေႃႈမႄႈၵႂႃႇ ၸိူဝ်းၼႆႉ မီးမႃးဢမ်ႇထၢတ်ႇဢမ်ႇဝၢႆး ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 22 မိူဝ်ႈၼႂ်းဝၼ်းထီႉ 22 4 လိူၼ် ပီ 2026 ၼႃႈၶႃႈ။ ၵမ်းၼႆႉၶႃႈ ၶႃႈတေမႃးထတ်းသပ်းလႅင်းၼႄၶႃႈၼႃႈ။ လွင်ႈတၢင်းၸိူဝ်းၼႆႉၼႆႉၶႃႈ ဢၼ်ၶဝ်မႃးတီႉယွပ်း လႄႈ ဢၼ်ၵူဝ်းၵၢင်ႉၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ဢၼ်ဝႃႈၶဝ်ဝႃႈ ၸၢဝ်းၶိူဝ်းၶႄႇၶဝ်ၼၼ်ႉ ၵႂႃႇႁွတ်ႈတီႈလႂ် ၶဝ်တေဢုပ်ႉပိူင်ႇၵႂႃႇထိုင်တီႈၼၼ်ႈၼႆႉ ၼႂ်းဝၼ်းမိူဝ်ႈၼႆႉ ဢၼ်တီႈတူၵ်းသုမ်းလႄႈ ဢူၼ်ႈဢွၼ်ႇ လႄႈ ဢမ်ႇမီးပၢႆးပိင်ႇၺႃႇ တႃႇတေႁဵတ်းၵၢၼ်သိုၵ်းၼၼ်ႉၶႃႈၼႃႈ။ ၶႃႈႁဝ်းတေလၢတ်ႈၼႄ ၼႂ်းမိူင်းတႆးပွတ်းႁွင်ႇၼႆႉ ဢမ်ႇၸႂ်ႈဝႃႈ ႁႅင်းသိုၵ်းၵူဝ်းၵၢင်ႉၼႆႉ မၼ်းၽိူမ်ႉၼမ်ႁႅင်းၶိုၼ်ႈမႃးလႄႈ ၼႃႈတီႈဢုပ်ႉပိူင်ႇမၼ်းၼၼ်ႉ ၽိူမ်ႉၵႂၢင်ႈၼင်ႇၶိုၼ်ႈမႃးတိၵ်းတိၵ်း ဢမ်ႇၸႂ်ႈ။ မိူဝ်ႈပၢၼ်ၼၼ်ႉ မိူဝ်ႈပၢၼ် RCSS ယူႇပွတ်းႁွင်ႇၶႃႈၼႃႈ မိူၼ်ၸိူင်ႉၼင်ႇ တမ်ႈပႆႇထိုင်လႃႈသဵဝ်ႈၶႃႈၼႃႈ မိူၼ်ၸိူင်ႉၼင်ႇ တမ်ႈပႆႇထိုင်လႃႈသဵဝ်ႈ မိူၼ်ၸိူင်ႉဝႃႈထိုင် ၵျွၵ်ႉမႄးၵူၺ်း မီးတပ်ႉၽူးသူၼ် ပဵၼ်ဢၼ်ယႂ်ႇ ဢၼ်ယႂ်ႇလူင်တႄႉတႄႉႁေ ၵမ်းၼႆႉ ႁဵတ်းၸိူင်ႉႁိုဝ်လႄႈ ၵူဝ်းၵၢင်ႉၼႆႉဝႃႈ ႁဝ်းပဵၼ်ၵူၼ်းၸၢဝ်းၶိူဝ်းၼႂ်းမိူင်းလဵဝ်ၵၼ်ၵူၺ်း ဢမ်ႇဢၢၼ်းပိုတ်ႇၼႃႈသိုၵ်း ဢမ်ႇဢၢၼ်းတိုၵ်း RCSS။ ၵမ်းလိုၼ်းသုတ်းမႃး ပဵၼ်ၽႂ်ၵေႃႉဢွၼ်ႁူဝ်ထူဝ်းၼႃႈ သၢမ်ၸုမ်း TNLA SSPP UWSA သၢမ်ၸုမ်း ႁူမ်ႈၵၼ်သေ ဢုပ်ႇဢူဝ်းဝႃႈ လူဝ်ႇလႆႈၶႂၢမ်းၵၼ် တႃႇတေတိုၵ်းပႅတ်ႈၸုမ်း RCSS ၼႆ။ တၢင်းထုင်ႉမၢဝ်းၵေႃႈ ပဵၼ်ၽႂ်လႃႇၵေႃႈလမ် ပဵၼ်ၸုမ်းၶူဝ်းၶဵဝ် SSPP။ ပွတ်းၸႅၵ်ႉမႄးၵေႃႈ တေမီးသိုၵ်းလွႆ TNLA လႄႈ သိုၵ်းဝႃႉ ႁူမ်ႈၵၼ် တူပ်းယိုဝ်း RCSS ပွၵ်ႈၼၼ်ႉ။ ပေႃးႁဝ်းၶိုၼ်းမႃးၶူၼ်ႉၶိုၼ်းၸိူင်ႉၼႆၼႆႉ ႁဝ်းတူၵ်းသုမ်းမၼ်းၼမ်ၼႃႇယဝ်ႉ။ ၵူၺ်းၵႃႈ SSPP တေႃႇထိုင်ၼႂ်းဝၼ်းမိူဝ်ႈၼႆႉၼၼ်ႉ တေၽေႃႇၼမ်ႉၼေႇတူဝ်ႇ ဢၼ်ဝႃႈၼၼ်ႉ ၵဝ်ၶႃႈႁၼ်ၼမ်ႉၵႃႉၶဝ်လၢႆလၢႆၵူၺ်း ဢၼ်ၽေႃႇၼမ်ႉၼေႇတူဝ်ႇၼၼ်ႉၶႃႈၼႃႇ။ ၵူၺ်းၵႃႈ ဢၼ်တေႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၵတ်းယဵၼ် တေႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ လႆႈယူႇသႃႇၵိၼ်ၵျေႃႇ ၼႆၼၼ်ႉၼႃႇ ယၢပ်ႇၶႃႈ။ မိူဝ်ႈလဵဝ်ၼႆႉ ၵူၼ်းမိူင်းတႆးၼၼ်ႉ တိုၵ်ႉပၢႆႈယူႇတိၵ်းတိၵ်းၶႃႈ ပၢႆႈတိၵ်းတိၵ်းၶႃႈ။ ၵမ်ႈၽွင်ႈၵေႃႈ ပၢႆႈၶဝ်ႈမိူင်းၶႄႇ ပေႃးပၢႆႈၶဝ်ႈမိူင်းၶႄႇၼႆႉ ပေႃးလႃႈ ပၢတ်ႉသပွတ်ႉ ဢမ်ႇယဝ်ႉယႃႇၶႄႇ ၶႄႇလီငၢမ်းၼႆ ၶဝ်ႈယၢပ်ႇ။ မိူၼ်ၸိူင်ႉၼင်ႇမိူင်းထႆးၵေႃႈ ဢမ်ႇမီးပၢတ်ႉသပွတ်ႉ သမ်ႉလႆႈၶဝ်ႈၵႂႃႇ ပိုင်ႈဢိင်ပီႈၼွင်ႉၽႂ်မၼ်း ႁႂ်ႈၶဝ်ႈၵႂႃႇတႄႉတႄႉၶႃႈ။ ၶဝ်ႈမႃးတၢင်းမိူင်းထႆးတိၵ်းတိၵ်းၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ။ ပေႃးမႃးယဝ်ႉ ၵမ်းၼႆႉ မႃးထုၵ်ႇတီႉၺွပ်း မႃးထုၵ်ႇတီႉၺွပ်း ဢမ်ႇတၼ်းၵႃႈႁိုဝ် မႃးၵႂႃႇတူၵ်းၶွၵ်ႈတူၵ်းထွင်ႇသေ တႃႇတေသူင်ႇဢွၵ်ႇမိူဝ်းၶိုၼ်း။ ၵမ်းၼႆႉ သူင်ႇဢွၵ်ႇမိူဝ်းၶိုၼ်း ၵမ်းၼႆႉ ဢၼ်တေလႆႈပဵၼ်ၼီႈပဵၼ်ၶွတ်ႇၸိူဝ်းၼၼ်ႉ သမ်ႉတေႁဵတ်းၸိူင်ႉႁိုဝ်ၶႃႈလႃႇ။ မၼ်းၵေႃႈတိုၵ်ႉပေႃးႁူဝ်ၶဝ်ၶႃႈၼၼ်ႉ။ ဢၼ်ၶဝ်ပၢႆႈမႃးၼႆႉၵေႃႈ ယွၼ်ႉသင်လႃႇ၊ ယွၼ်ႉၸုမ်းသိုၵ်းယိပ်းၵွင်ႈၵၢင်ႇလႄႈ ဢမ်ႇႁဵတ်းဢမ်ႇတူၺ်းထိုင်ပၼ် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၸင်ႇလႆႈပႃးၵၼ်ပၢႆႈ ၸင်ႇလႆႈဢွၼ်ၵၼ်ဢွၵ်ႇၶၢႆႉ တႃႇတေႁႃလဵင်ႉတွင်ႉ ႁႂ်ႈမၼ်းလႆႈၵိၼ်လီၼုင်ႈလိူင် ဢမ်ႇၸႂ်ႈၶႃႈႁႃႉ။ သမ်ႉၼႄဝႃႈပိူၼ်ႈပၢႆႈ သမ်ႉၼႄဝႃႈပိူၼ်ႈဢမ်ႇၶႂ်ႈႁဵတ်းသိုၵ်း၊ ႁဵတ်းသိုၵ်းယဝ်ႉ ဢမ်ႇတိုၵ်းၽူႈၶဵၼ် ႁဝ်းသမ်ႉမႃးတိုၵ်းၵၼ်ၶိုၼ်းၼၼ်ႉ ၽူႈဢွၼ်ႁူဝ် ဢဝ်ဢွၵ်းဢေႃတီႈလႂ်မႃးသႂ်ႇဝႆႉၶႃႈ ၼႂ်းၵွၵ်းႁူဝ်သူၸဝ်ႈၼၼ်ႉ ႁႃႉ။ သူၸဝ်ႈဢဝ်ဢီႈသင်မႃးယဵတ်ႈသႂ်ႇဝႆႉ ၼႂ်းၵွၵ်းႁူဝ်သူၸဝ်ႈၼၼ်ႉ။ ဢၼ်ဝႃႈၵူၼ်းမိူင်းလႆႈပၢႆႈ ဢၼ်ဝႃႈၼၼ်ႉ မိူဝ်ႈလဵဝ်ၼႆႉ ပိူၼ်ႈၺွပ်းၵူၼ်းမိူင်း ပိူၼ်ႈၺွပ်းတႆးႁဝ်းၶႃႈယူႇတိၵ်းတိၵ်းၼႆႉ သူတႃသူၸဝ်ႈဝွတ်ႇၶႃႈႁႃႉ။ ဢွၵ်ႇလိၵ်ႈသၢၼ်ၶတ်းလႄႈ ဢွၵ်ႇလိၵ်ႈတီႈပိုၼ်ၽၢဝ်ႇၵႂႃႇလႄႈ ဝႃႈလႃႈၵေႃႈ ပဵၼ်ၸုမ်းလဵဝ်ၵၼ် တႃႇတေႁဝ်းတေလႆႈဢဝ်ၵႃႈၼၼ်ႉ ႁဝ်းတေလႆႈဢဝ်ႁဵတ်းၸိူင်ႉၼႆ တေလႆႈဢဝ်ယႃႈမဝ်းၵမ်ၼႆႉ ၵႂႃႇပွႆႇပၼ်ၶဝ်ၼႆ။ ၼင်ႇႁိုဝ်ႁႅင်းပိူၼ်ႈတေယႂ်ႇၶိုၼ်ႈမႃးၼၼ်ႉ ႁႂ်ႈဢဝ်ပႃးၸၢဝ်းၶိူဝ်းတႆး။ ဢၼ်ဢဝ်ၵႂႃႇပႃးၸၢဝ်းၶိူဝ်းတႆးၼၼ်ႉ ၸႃႉဢၼ်ဢဝ်ၵႂႃႇၼၼ်ႉ တွင်းၶဝ်သမ်ႉတေမေႃဝူၼ်ႉၶႃႈ။ သင်ဝႃႈမီးသိုၵ်းတႆးႁဝ်းၶႃႈၵႂႃႇၸွမ်းၼၼ်ႉၼႆ ၶဝ်ၵေႃႈယူႇဝႆႉတၢင်းၽၢႆႇပုၼ်ႉႁေ ပၢၵ်ႇၵွင်ႈႁဝ်းတွင်းတေတႅၼ်းၵၼ်ၶိုၼ်းၼႆ။ ၵဝ်ၶႃႈဝူၼ်ႉႁၼ်ထိုင်ဝႃႈ တိုၼ်းတေလႆႈယိုဝ်းတႆးတေႃႇတႆးၵၼ်ၵူၺ်း။ ပေႃးဝႃႈၸုမ်းၼႆႉမႃးၼႆ ပိူၼ်ႈၸၼ်ဢဝ်တႆးႁဝ်းၶႃႈၼၼ်ႉ ၶဝ်ႈၼႃႈမၼ်းၼႆ ႁႂ်ႈတႆးယိုဝ်းၵၼ်တၢႆၶိုၼ်း။ ဢၼ်ၼႆႉပၢႆးဝူၼ်ႉၵူၼ်းလူင်ၽူႈဢွၼ်ႁူဝ် သိူဝ်ထႅၼ်ႈၶီႈၶႃႈ ယွၼ်းၼွမ်းၶႃႈၼေႃႈ မႂ်းတႄႉထဝ်ႈၶႃႈၼႃႇ ယွၼ်းၵၼ်ႇတေႃးဢိတ်းၼိုင်ႈ။ ၵူၺ်းၵႃႈတၢင်းႁဵတ်းမိူဝ်ႈၼၼ်ႉၼႃႇ ပႅတ်ႈလၢႆသေပိူၼ်ႈၶႃႈၼႃႇ။ ၵႂႃႇၵိၼ်ၸၢင်ႈမၢၼ်ႈႁေ မႃးယႃႉတႆး မႃးလႅၼ်လုၵ်ႈၼွင်ႉတပႄးငိူဝ်ႈငိူဝ်ႈ ၼႂ်းမုၵ်ႉၸုမ်းၶူဝ်းၶဵဝ်ၶႃႈၼၼ်ႉ လႆႈလီတႄႉတႄႉၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ၵူၼ်းၼႂ်းၸုမ်းၶူဝ်းၶဵဝ်ၶႃႈ တေငိူဝ်ႈႁေထွမ်ႇမၼ်းယူႇတိၵ်းတိၵ်းၶႃႈၼႆ ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ၶႃႈႁူႉတႄႉ ၵူၼ်းမိူင်းတုၵ်ႉၶ ၵူၼ်းမိူင်းယၢပ်ႇၽိုတ်ႇ ၵူၼ်းမိူင်းၵိၼ်းၸႂ် ၵူၼ်းမိူင်းၼၼ်ႉ လိူတ်ႇလိူတ်ႇမႆႈမႆႈၼႃႇယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ၵူၼ်းမိူင်းၼၼ်ႉ လိူတ်ႇလိူတ်ႇမႆႈမႆႈၼႃႇယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ဢၼ် SSPP ၶႃႈ ဢမ်ႇၸွႆႈထႅမ်သင်ၵူၼ်းမိူင်းလႆႈ။ ၵူၺ်းၵႃႈ ႁဵတ်းသင်လႄႈ မိူဝ်ႈပၢၼ်ၼၼ်ႉဝႃႈ ႁဝ်းယူႇပွတ်းႁွင်ႇၼႆႉ ႁဝ်းတေဢဝ်ၼႃႈတီႈပုၼ်ႈၽွၼ်းမၼ်း မူတ်းမူတ်းသဵင်ႈသဵင်ႈ။ RCSS ထွႆဢွၵ်ႇမႃး ဢမ်ႇၵိုတ်းသေၵေႃႉၶႃႈ ၼႂ်းမိူင်းတႆးပွတ်းႁွင်ႇ။ ႁဵတ်းသင်လႄႈ SSPP သမ်ႉဢမ်ႇယူႇလႆႈၶႃႈလႃႇ၊ သမ်ႉပၼ်ပိူၼ်ႈမႃးယူႇႁဵတ်းသင်ၶႃႈလႃႇ။ လၢတ်ႈၵႂၢမ်းၼႆႉ ပဵၼ်ၵူၼ်းလူင်ၼိုင်ႈၵေႃႉၼႆႉ တေဢဝ်လိၼ်ႉၵႆႇမၼ်းမႃးၽႅၼ်ႁူဝ်မႄႈတိၼ်ၵူၺ်းၶႃႈၼႄႇ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ ယႃႇၽိတ်းၸႂ်ၶႃႈၼႃႈ။ ၵူၼ်းလူင်ၼိုင်ႈၵေႃႉ ဢၼ်ဝႃႈပဵၼ်ၸဝ်ႈၼိုင်ႈၵေႃႉၼႆႉ ယႃႇဢဝ်လိၼ်ႉၵႆႇမႃးပၢႆႉႁူဝ်မႄႈတိၼ်ဝႆႉၶႃႈ။ ပေႃးႁဵတ်းဢမ်ႇလႆႈ ယႃႇလၢတ်ႈၶႃႈ။ ပေႃးဢမ်ႇႁၢႆႉတႄႉ ယႃႇပေၶႅၼ်ႇတႆးတေႃႇတႆးၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈဝႃႈ ႁဝ်းမီးၵွင်ႈ ႁဝ်းမီးဢႃႇၼႃႇ။ ၵူၼ်းမိူင်းၼၼ်ႉ ပွင်ႉၶၢင်းႁဵဝ်ႈႁဵဝ်ႈ ၵူၺ်းၵႃႈ ပိူၼ်ႈဢမ်ႇႁတ်းလၢတ်ႈၼႄသူ။ ၼႃႈတီႈသူ ဢၼ်တီႈ ဢၼ်သူဢမ်ႇမီးသိုၵ်းၼၼ်ႉၵေႃႈ သမ်ႉတိုၵ်ႉၵဵပ်းၵိၼ်ၶဝ်ႈၵိၼ်ၶွင် မိူၼ်ၸိူင်ႉၼမ်ႉပွင်ႈ ႁူဝ်ယႃႉ မိူင်းယႆ ၸႃႉၵႂႃႇၸိူဝ်းၼႆႉ သူတိုၵ်ႉၵဵပ်းၶွၼ်ႇၵဵပ်းၶဝ်ႈၶႃႈလူး ၸိူဝ်းၼႆႉ။ သူတမ်းဢဝ်ႁူမ်ႇလူမ်ႈသင်ပၼ်ၵူၼ်းမိူင်း။ တီႈမိူင်းယႆၼႆႉ ၶႅၼ်းၼႃႇၶႃႈၼႆႉ ႁူင်းၸၢၵ်ႈလူင် ႁူင်းဢွႆႈဝႃႈ ႁူင်းဢၼ်ၼၼ်ႉၼႆႉ လိၵ်ႈတႆးတူဝ်ဢမ်ႇမီးၼႃႇ လိၵ်ႈတႆးတူဝ်ဢမ်ႇမီး။ ပိူၼ်ႈဢဝ်ၸၢဝ်းၶိူဝ်းၶႄႇၶဝ် မႃးႁဵတ်းႁူင်းၸၢၵ်ႈလူင်တႄႉတႄႉဝႃႈ တီႈၼၼ်ႈၼႃႇ။ ပၢႆၸၢင်ႈသိုၵ်းၶူဝ်းၶဵဝ် SSPP ၵႂႃႇပဵၼ်ယၢမ်းၵွၼ်ႇၶဝ် ၼႃႇ တီႈမိူင်းယႆၼႆႉ။ ၵူၺ်းၵႃႈ တီႈမိူင်းယႆၼႆႉ ပဵၼ်ၸိူင်ႉႁိုဝ်လႃႇၼႆ သမ်ႉတေထၢမ်ဝႃႈ မႂ်းၶႂ်ႈလၢတ်ႈႁဵတ်းသင်လႃႇ တီႈမိူင်းယႆၼႆႉ။ ၵမ်းလိုၼ်းမႃးဝႃႈ တီႈမိူင်းယႆၼႆႉ ပဵၼ်မိူင်းဢၼ်လွတ်ႈလႅဝ်းယဝ်ႉၼႆ ဢမ်ႇၸႂ်ႈၶႃႈ။ ၸဝ်ႈသူၶႃႈ ပူၵ်းၸွမ်ပိဝ် ၶဝ်ႈၵႂႃႇၼႂ်းမိူင်းယႆၼၼ်ႉ ၼႂ်းဝၼ်းမိူဝ်ႈၼႆႉ ၸွင်ႇၵိုတ်းယဝ်ႉၼႆၶႃႈၼႆ ၽၼ်မၼ်း ဝႃႈလႃႈၵေႃႈ ၽၼ်မၼ်း ပၢႆႈတူဝ်ၵေႃႈ လႆႈႁၢႆၶႃႈတေႃႈ။ ဢၼ်ၼႆႉၶႃႈၼႆႉ ၶဝ်ၶမ်ၸႂ်ယူႇတိၵ်းတိၵ်း။ ဢၼ်သူၸဝ်ႈၵဵပ်းၶွၼ်ႇၼႆႉ ၵဝ်ၶႃႈဢမ်ႇသဵမ်ႈၼႄၼႆႉ မီးဢၼ်ပဵၼ်ပွႆးပဵၼ်လၢမ်းၼၼ်ႉၼႃႇ ၵဵပ်းၶႃႈလႃႈ။ ဢၼ်ၼၼ်ႉ ဢမ်ႇၸႂ်ႈဝႃႈ ၶဝ်တုၵ်ႉၶလႄႈ ၶဝ်ၵႂႃႇပွႆး၊ ဢမ်ႇၸႂ်ႈဝႃႈ ၶဝ်တုၵ်ႉၶလႄႈ ၶဝ်ႁဵတ်းပွႆး၊ ၶဝ်ၵျေႃႇလႄႈ ၶဝ်ႁဵတ်းပွႆး၊ ၶဝ်မီးငိုၼ်းလႄႈ ၶဝ်ၸင်ႇႁဵတ်းပွႆး။ ဢၼ်ၼၼ်ႉၼႃႇ ဢွၼ်ၵၼ်ၵဵပ်းၶႃႈ၊ ဢွၼ်ၵၼ်ဢဝ်တိၵ်းတိၵ်းၶႃႈ။ ၶွၼ်ႇပွႆးၼႃႇ မီးၵေႃႈဢဝ် ဢမ်ႇမီးၵေႃႈဢဝ်ၶႃႈလႃႈ။ ဢၼ်ၼၼ်ႉ ၶဝ်ၵမ်ႉထႅမ်ပၼ်ႁႅင်းဢေႃႈ။ ၵူၺ်းၵႃႈ ၶွၼ်ႇၸၵႃႉ ၶွၼ်ႇၵူႈလွင်ႈလွင်ႈ ၶွၼ်ႇၵူၼ်းမိူင်း ၶွၼ်ႇလူတ်ႉ ၶွၼ်ႇၵႃးဝႃႈ ၶွၼ်ႇၵႂႃႇတၢင်းၼၼ်ႉတၢင်းၼႆႉဝႃႈၼႆ ႁႂ်ႈဝူၼ်ႉထိုင်ၼႃႈပေႃႈမႄႈပီႈၼွင်ႉၵူၼ်းမိူင်းဢိတ်းၶႃႈ။ ၶွၼ်ႇႁႆႈ ၶွၼ်ႇၼႃး ၶွၼ်ႇမူ ၶွၼ်ႇမႃ ၶွၼ်ႇၵႆႇ ၸိူဝ်းၼႆႉ ႁႂ်ႈတူၺ်းၼႃႈပေႃႈမႄႈပီႈၼွင်ႉၵူၼ်းမိူင်းၶွင်ၶႃႈ။ မႃၼၼ်ႉ ဢမ်ႇၸႂ်ႈဝႃႈ ႁဝ်းတေလဵင်ႉႁႂ်ႈမၼ်း ႁဝ်းတေလဵင်ႉႁႂ်ႈလႆႈၶၢႆၶႃႈ။ ႁဝ်းလဵင်ႉၼိုင်ႈတူဝ်သွင်တူဝ်ၼႆႉ ႁဝ်းဝႆႉႁႂ်ႈမၼ်းႁဝ်ႇ မိူဝ်ႈမီးၵူၼ်းႁၢႆႉမႃးၶႃႈၼႃႇ။ ႁဝ်းလဵင်ႉဝႆႉ ႁႂ်ႈမၼ်းႁဝ်ႇ မိူဝ်ႈမီးၵူၼ်းမႃးၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ် SSPP ၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ဝႃႈသေၼႆႉ RCSS ဝႃႈပဵၼ်ၸႂ်ထႆး ပဵၼ်ၶီႈၶႃႈထႆး ဢၼ်သူပဵၼ်ၶီႈၶႃႈၸၢဝ်းၶိူဝ်းၼႂ်းမိူင်းတႆး ႁဵတ်းၵၢၼ်ယူႇၼၼ်ႉၶႃႈလူး ဢမ်ႇလီဢၢႆပိူၼ်ႈၶႃႈ ဢမ်ႇလီဢၢႆပိူၼ်ႈၶႃႈ။ ဢၼ်ၼၼ်ႉၼႆႉဝႃႈ RCSS ပဵၼ်ၶီႈၶႃႈထႆး RCSS မၼ်းၵေႃႈယူႇၼႂ်းမိူင်းတႆး မၼ်းဢမ်ႇလႆႈယူႇၼႂ်းမိူင်းထႆးလူး။ ႁဵတ်းသင်လႃႇ မိူဝ်ႈပိူၼ်ႈၺွပ်းၵူၼ်းတႆးၼမ်ၼမ်ၼၼ်ႉ ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်း မႃးငူပ်ႉငီႉတင်းၵူၼ်းလူင် တၢင်းမိူင်းထႆး ပိူၼ်ႈဝႃႈ ၸိူင်ႉႁိုဝ် တွင်းမႂ်းႁူႉၼႆႉ။ ၵူၼ်းတႆးႁဝ်းၶႃႈၼႆႉ မၼ်းထူပ်းၽေး မၼ်းတူၵ်းတၢင်းယၢပ်ႇၽိုတ်ႇ ၵိၼ်းၸႂ်ၵွတ်ႇၽၢၼ်လႄႈ ယႃႇပေပေႃးတီႉပေႃးၺွပ်းၼႃႇ ဢႃႇလႃႇၼႆႉ ၵူၼ်းပိူၼ်ႈပေႃးၺွပ်းၶႃႈ။ မိူဝ်ႈပၢၼ်ၼၼ်ႉ ပိူၼ်ႈၺွပ်းလုၵ်ႈဢွၼ်ႇၵဵၵ်း ဢၼ်မႃးႁဵတ်းႁၢႆႉယူႇၼႂ်းမိူင်းထႆး ဢၼ်ၸုမ်းလုၵ်ႈဢွၼ်ႇ ပဵၼ်မႃၽုင်ၼၼ်ႉဢေႃႈ။ ပေႃးသူၸဝ်ႈၶႂ်ႈႁူႉ ပိူၼ်ႈတီႉၺွပ်းတႆးႁဝ်းၶႃႈၼၼ်ႉ ဢမ်ႇၸႂ်ႈဝႃႈ ႁဝ်းဢမ်ႇႁဵတ်းသင်ၽိတ်းႁေ ပိူၼ်ႈၵႂႃႇႁႃၺွပ်းႁဝ်းၶႃႈ ဢမ်ႇၸႂ်ႈ။ ပေႃးဝႃႈပႃၼႆႉမၼ်း ၼႂ်းသႃႉၼႆႉ ပႃမၼ်းမီးယူႇ 100 တူဝ် မၼ်းၼဝ်ႈသွင်တူဝ်ၼႆ ဢၢႆမၼ်း ဢၢႆၼဝ်ႈမၼ်းၼၼ်ႉ မၼ်းမီးယူႇၼႂ်းသႃႉၼၼ်ႉတင်းမူတ်း ၸိူင်ႉၼၼ်ၼႃႇ။ မၢင်ၵေႃႉၼႆႉသမ်ႉ ဢၼ်ပိူၼ်ႈပဵၼ်ၵူၼ်းမီးငိုၼ်းၼႆႉ ပိူၼ်ႈတူၺ်းဝႃႈ ပႃၼႂ်း 100 တူဝ် မၼ်းၼဝ်ႈသွင်တူဝ်ၼႆၵူၺ်း ၵူၺ်းၵႃႈထႅင်ႈ 98 တူဝ်ၼႆႉ ဢမ်ႇၼဝ်ႈ ပိူၼ်ႈတူၺ်း ပိူၼ်ႈဝႃႈ သွင်ၼႆႉမၼ်းၼဝ်ႈမူတ်းယဝ်ႉၼႆ ပိူၼ်ႈတေဢဝ်ပႅတ်ႈၸိူင်ႉၼၼ်တင်းမူတ်းၶႃႈၼႃႇ။ ၵမ်းၼႆႉ ဢၼ်ပဵၼ်သၢႆၶၢဝ် SSPP လၢႆၵေႃႉ ဢၼ်ပဵၼ်သိုၵ်း SSPP ၶဝ်ႈမႃး ပၢႆႈႁေ ၶဝ်ႈမႃးယူႇၼႂ်းမိူင်းထႆးၼႆႉ ၵျၢမ်ႇမႃးဢဝ်တၢင်ႇတၢင်းၽိတ်းပိူၼ်ႈ ၸႃႉၵႂႃႇၸိူဝ်းၼႆႉ မီးၼမ်ၼႃႇၶႃႈ တီႈၵဵင်းမႆႇ။ ပေႃးဝႃႈသူၵျႃႉတႄႉတႄႉ သူတေမႃးႁၢင်ႈၶႃႈလႃႇ။ ဢၼ်သူဝႃႈပဵၼ်မႃမိူင်းထႆး ဢၼ်မႂ်းလႆႈၶဝ်ႈမႃးၵေႃႈ မႂ်းၶိုၼ်းမႃးပဵၼ်မႃမိူင်းထႆးဢေႃႈၶႃႈ ယူႇပၼ်ၼၼ်။ ပေႃးၵဝ်ၶႃႈလၢတ်ႈၸိူင်ႉၼႆ ယႃႇၽိတ်းၸႂ်ၶႃႈၼႃႇ၊ မၼ်းပဵၼ်လွင်ႈတႄႉၶႃႈလႃႇ။ ပေႃးဝႃႈဢမ်ႇၸႂ်ႈလွင်ႈတႄႉၼႆ သူၸဝ်ႈတွပ်ႇမႃးၶႃႈလႄႈ လွင်ႈၶေႃႈလႂ်။ ၵူၼ်းၵေႃႉလႂ်ၵေႃႈယဝ်ႉၶႃႈၼႃႇ၊ ပေႃးသူၸဝ်ႈဢမ်ႇႁူႉၸီးၵၢၼ်းၵၢၼ်သိုၵ်း လႄႈ ပီႈၼွင်ႉဢၼ်သူယူႇဝႆႉၼႂ်းသိုၵ်းၼၼ်ႉၼႆႉ သူထၢမ်တူၺ်းလီလီၵွၼ်ႇ။ ၵဝ်ၶႃႈမီးၼွင်ႉၸၢႆးဢေႃႈ ယူႇၼႂ်းသိုၵ်းၶူဝ်းၶဵဝ်၊ ၵူၺ်းၵႃႈမၼ်းဢမ်ႇၸၢင်ႈတူင်ႉ။ ၵွပ်ႈသင်လႄႈဢမ်ႇၸၢင်ႈတူင်ႉလႃႇ။ ၵွပ်ႈပိူဝ်ႈဝႃႈ ပေႃးမၼ်းတူင်ႉၵေႃႈ ပေႃႈမႄႈမၼ်းတေထုၵ်ႇၺွပ်း။ ဢၼ်ၼႆႉ မၼ်းၵေႃႈဢမ်ႇပေႃးမႅၼ်ႈၵၼ်တင်းၶႃႈႁဝ်းၵေႃႈဝႃႈ မႂ်းယႃႇပေႃးလႃႇၶူဝ်းၶဵဝ်ႁဝ်းၼႃႇလေႃႇ လၢတ်ႈၼႄမႂ်းသေသေၼႆႉ ဢၼ်မၼ်းလၢတ်ႈမႃးၼၼ်ႉၵေႃႈၸႂ်ႈ။ ၵူၺ်းၵႃႈ ဢၼ်ၵူၼ်းမိူင်းတၢင်းၼွၵ်ႈတူၺ်းၵႂႃႇၼၼ်ႉ မၼ်းဢမ်ႇၸႂ်ႈၶႃႈၼႃႇ။ မိူၼ်ၸိူင်ႉၼင်ႇ ၵျွၵ်ႉမႄး သီႇပေႃႉ လဵဝ်ၼွမ်းၶႃႈၼႃႇ ၼမ်ႉလၼ်ႈ သီႇပေႃႉ ၵျွၵ်ႉမႄး ၼမ်ႉပွင်ႈ လႃႈသဵဝ်ႈ မိူင်းယႆ မိူင်းယဵၼ် ၼမ်ႉတူႈ ၸႃႉၵႂႃႇၸိူဝ်းၼႆႉ SSPP ၵိုတ်းၽၼ်းၵႂႃႇယဝ်ႉၶႃႈ။ ဢမ်ႇႁတ်းၵႂႃႇလႂ်ၶႃႈ။ ပေႃးသိုၵ်းၵူဝ်းၵၢင်ႉတဝ် ၵမ်းသိုၵ်းလွႆတဝ် ၶၼၢတ်ႈသိုၵ်းလွႆ TNLA ပဵၼ်ၼႂ်းၸုမ်းၶူဝ်းၶဵဝ် ပၼ်ႁႅင်းလႄႈ ႁႃလၢၵ်ႈၼၢၵ်ႈၵွင်ႈၵၢင်ႇလႄႈ သွၼ်ပိုၵ်းၵၢၼ်သိုၵ်းပၼ် တမ်ႈပၢႆႈဢမ်ႇႁတ်းၶႅင်ႇတႃႉထႅင်ႈႁေ မၼ်းယၢမ်ႈတၢၼ်ႇႁိုဝ်ၼႆ ဝူၼ်ႉဢဝ်ႁင်းၽႂ်မၼ်းၶႃႈၼႃႇ။ ဢၼ်တီႈၶီႇၵႃးဝႃႈ သိုၵ်းၶူဝ်းၶဵဝ်ႁဝ်းၵႂႃႇတၢင်းၼၼ်ႉတၢင်းၼႆႉ သိုၵ်း ၶူဝ်းၶဵဝ်ႁဝ်း တႃႇတေႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်း တေႁိုဝ်သႂ် ၵႃႈႁူမ်ႇလူမ်ႈႁူင်းယႃဝႃႈ ၵႃႈႁူမ်ႇလူမ်ႈၸုမ်းၵျႃႇၽႅၼ်ႉဝႃႈ လႅၼ်လုၵ်ႈၼွင်ႉတပႄးၵေႃႈလႄႈဝႃႈ တေဢဝ်ၵႂႃႇႁူမ်ႇလူမ်ႈ ပေႃႈမႄႈပီႈၼွင်ႉၵူၼ်းမိူင်း။ ပေႃးၵူၼ်းမိူင်းၵႂႃႇလႄႇထိူၼ်ႇတဝ်ႈထိူၼ်ႇ ၵႂႃႇၺႃးတီႈၸုမ်းၵျႃႇၽႅၼ်ႉယူႇၼၼ်ႉ သိုၵ်းၶူဝ်းၶဵဝ် SSPP တီႉယွပ်းလႆႈ မီးတၢႆလႆႈၶႃႈ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ ယႃႇၽိတ်းၸႂ်ၶႃႈ။ လွင်ႈၼႆႉ မၼ်းပဵၼ်လွင်ႈတႄႉလၢႆလၢႆၶႃႈၼႃႇ။ ၼႂ်းၼႃႈတီႈ SSPP ၵူၼ်းႁၢႆၵႂႃႇၼၼ်ႉ ႁဵတ်းသင်ဢမ်ႇၸွမ်းၶႆႈငိုၼ်း ဢမ်ႇၸွမ်းသွၵ်ႈႁႃတူၺ်းၸွမ်းႁွႆးမၼ်း။ မိူဝ်ႈပီပူၼ်ႉမႃးၼႆႉ ႁဵတ်းသင်လႄႈ ပေႃးဝႃႈ ၼႂ်းၸႄႈဝဵင်းၼိုင်ႈၶႃႈၼေႃႈ၊ ၼႂ်းၸႄႈဝဵင်းၼိုင်ႈ သူဝႃႈ RCSS ၼၼ်ႉ ပဵၼ်ၽူႈၶဵၼ်သူ၊ RCSS ၶဝ်ႈၵႂႃႇႁွတ်ႈတီႈပၢင်သဝ်းသူၼၼ်ႉ ပေႃးဝႃႈ RCSS မၵ်းမၼ်ႈဝႃႈ သူပဵၼ်ၽူႈၶဵၼ် RCSS ၼႆၼႆ။ ၼႂ်းၵူၼ်းသီႇၵေႃႉ ဢၼ် RCSS ၵႂႃႇမတ်ႉသူ ၸပ်းတူၼ်ႈမႆႉႁေ ဢမ်ႇယိုဝ်းတၢႆပၼ်ၼၼ်ႉ ဢမ်ႇယိုဝ်းတၢႆသူၼၼ်ႉ ပွင်ႇဝႃႈ RCSS ၼႆႉ ပဵၼ်ၵူၼ်းၵႄႈၶႃႈ၊ RCSS ႁိုဝ် သိုၵ်းၶူဝ်းလၢႆး ပဵၼ်ၵူၼ်းလီႁႃႉၼႆ ၶိုၼ်းတွပ်ႇပၼ်ၶႃႈဢိတ်းၼိုင်ႈၶႃႈ။ ပေႃးမၼ်းပႆႇပူၼ်ႉမႃးၵေႃႈ ၶႃႈဢမ်ႇႁတ်းလၢတ်ႈ။ ဢၼ်ၼႆႉ မၼ်းပူၼ်ႉမႃး ၶၢဝ်းတၢင်း 1 ပီယဝ်ႉၶႃႈၼႆႉ ၼႃႈ။ ၶႃႈႁူႉတဵမ်မိူဝ်ႈ ပိူၼ်ႈၶဝ်ႈၵႂႃႇႁေၵေႃႈ ပိူၼ်ႈၵႂႃႇမတ်ႉၸပ်းသူ မတ်ႉသူၸပ်းတူၼ်ႈမႆႉ သဝ်ထဵင်ဝႆႉၼၼ်ႉၼႃႇ။ ဢၼ်ၼၼ်ႉ ပိူၼ်ႈပွင်ႇဝႃႈ ဢၼ်ပိူၼ်ႈမတ်ႉသူဝႆႉၼၼ်ႉ ၸႂ်ႈဝႃႈ ပိူၼ်ႈၶႂ်ႈဢဝ်သူတၢႆပႅတ်ႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃး ပေႃးပိူၼ်ႈၶဝ်ႈၵႂႃႇၵႃႈၼၼ်ႉယဝ်ႉ ပေႃးဝၢႆးပိူၼ်ႈဢွၵ်ႇၵႂႃႇၵႃႈၼၼ်ႉၼႃႇ သူတေယိုဝ်းတၢင်းလင်ပိူၼ်ႈၼႆ ပိူၼ်ႈမတ်ႉသူဝႆႉ တႃႇႁႂ်ႈသူလွတ်ႈဢသၢၵ်ႈသၢႆၸႂ်ၵူၺ်း။ ဢၼ်ၼႆႉ ပေႃးၶႂ်ႈႁူႉ ၵဝ်ၶႃႈတေသပ်းလႅင်းၼႄၸိူင်ႉၼႆၶႃႈ။ ဢမ်ႇၸႂ်ႈဝႃႈ ၵဝ်ၶႃႈဢမ်ႇႁူႉၶႃႈၼႃႈ။ ၸုမ်းသိုၵ်းဢၼ်ၼႆႉ ယူႇတီႈၼႆႈ ၸုမ်းသိုၵ်းဢၼ်ၼႆႉ ၵႂႃႇတၢင်းၼႆႉၼႆ ၵဝ်ၶႃႈဢမ်ႇလၢတ်ႈ ပေႃးဝႃႈမၼ်းဢမ်ႇၸႂ်ႈၵၢၼ်ၵဝ်ၶႃႈ။ ဢၼ်ၼႆႉ မၼ်းပူၼ်ႉမႃးယဝ်ႉ ၶၢဝ်းတၢင်း 1 ပီလႄႈ ၵဝ်ၶႃႈၸင်ႇႁတ်းလၢတ်ႈၵူၺ်း။ သင်ဝႃႈ RCSS မိူၼ်သူၶႃႈလႃႇ ထၢင်ႇထိူမ်ဝႃႈ ၵေႃႉၼႆႉပဵၼ်သိုၵ်းၶူဝ်းၶဵဝ် ၵေႃႉၼႆႉပဵၼ်ၸုၼ်ႇထွၵ်ႈပၼ်ၶူဝ်းလၢႆးၼႆ ၵႂႃႇတီႉမတ်ႉႁႂ်ႈပေႃႉထူပ်းပႅတ်ႈႁႂ်ႈၼၼ်ႉ ၸႃႉသူၼုင်ႈၶူဝ်းသိုၵ်းႁေ ပႂ်ႉထဵင်သူၼၼ်ႉၼႃႇ သီႇၵေႃႉၼၼ်ႉ ပိူၼ်ႈတမ်းလူဝ်ႇဢဝ်ၵွင်ႈယိုဝ်းၼႃႇ သဵင်ၵွင်ႈတမ်းတႅၵ်ႇၵႂႃႇၼၼ်ႉၼႃႇ ပေႃးပိူၼ်ႈၶႂ်ႈႁဵတ်းၶႃႈ ဢၼ်ၼႆႉ လီပွင်ႇၸႂ်ၶႃႈ လီပွင်ႇၸႂ်ၶႃႈ။ ႁဵတ်းသင်လႄႈ ၵဝ်ၶႃႈႁူႉလႃႇၼႆ ၼႂ်းၸုမ်းသီႇၵေႃႉၼႆႉ ၵမ်းၼႆႉ ၼႂ်းၸုမ်းသီႇၵေႃႉၼႆႉ သမ်ႉပၢႆႈၶဝ်ႈမႃးမိူင်းထႆးၶဝ်။ ဢၼ်မၼ်းပၢႆႈၶဝ်ႈမႃးမိူင်းထႆးၼႆႉ မၼ်းသမ်ႉၵပ်းသိုပ်ႇလႆႈတီႈသၢႆ တီႈမၢႆၽဵတ်ႉၶဝ် ၸၢႆးဝၼ်း ယွၼ်းတၢင်းၸွႆႈထႅမ်ဢိတ်းၼိုင်ႈ။ ၶဝ်ၵေႃႈလႆႈတွၼ်ႈၵႃႈၼမ်ႉ သူမ်ႈၼမ်ႉဝၢၼ်ဢွၼ်ႇမၼ်းႁေ လၢတ်ႈၼႄၶႃႈႁဝ်း ဢုပ်ႇၺႃးၵၼ်ၵူၺ်းၶႃႈ။ ၵေႃႉၼႆႉတႄႉ တေဢမ်ႇႁတ်းလၢတ်ႈၸိုဝ်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းပဵၼ်ၵူၼ်းတၢင်းလဵဝ်ၵၼ်၊ ႁဝ်းပဵၼ်ၵူၼ်းမိူင်းတႆးပွတ်းႁွင်ႇမိူၼ်ၵၼ်။ ဢၼ်တီႈပိူၼ်ႈၵႂႃႇမတ်ႉပႅတ်ႈၼၼ်ႉၵေႃႈ ပႃးမၼ်းၵေႃႉၶႃႈၼႃႇ။ ပဵၼ်ၸိူင်ႉႁိုဝ်ၶႃႈလႃႇ။ ဢၼ်ၼႆႉပွင်ႇဝႃႈ RCSS ၼၼ်ႉ မၼ်းပဵၼ်ၵူၼ်းလီႁႃႉ ဢမ်ႇၸႂ်ႈၵူၼ်းလီၼႆ ၵဝ်ၶႃႈတေမႃးလၢတ်ႈၼႄထႅင်ႈပွတ်းဢွၼ်ႇၼိုင်ႈၶႃႈၼႃႇ။ ဢၼ်တီႈမၼ်းမႃးလၢတ်ႈၼႄၶႃႈၼၼ်ႉဝႃႈ ဢၼ်တီႈသြႃႇႁဝ်းလၢတ်ႈ ဢၼ်တီႈၵူၼ်းလူင်ႁဝ်းလၢတ်ႈၼၼ်ႉ ဝႃႈ RCSS ၼႆႉ ႁဵတ်းႁိုဝ်ၵေႃႈ ၶဝ်တေႁႃတၢင်းတႃႇတေၽဵဝ်ႈႁဝ်းယူႇယဝ်ႉ၊ ၶဝ်တေႁႃတၢင်းတႃႇတေပိုတ်ႇၼႃႈသိုၵ်းၸူးႁဝ်းယူႇယဝ်ႉ၊ ၶဝ်တိုၼ်းတေဢမ်ႇဝႆႉႁဝ်း။ ဢၼ်ၼႆႉပဵၼ်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်းၶဝ် လၢတ်ႈၼႄလုၵ်ႈၼွင်ႉတပႄးၶႃႈ။ ယဝ်ႉၵေႃႈ ဢၼ်တီႈၶဝ်ဢွၵ်ႇမႃးလၢတ်ႈၼၼ်ႉ ၸိူင်ႉႁိုဝ်လႃႇၼႆ မၼ်းၽိူဝ်ႇဝႃႈ လႆႈထူပ်းၺႃး တူဝ်ထူပ်းၺႃးယဝ်ႉ မိူၼ်ၸိူင်ႉၼင်ႇ RCSS ၶဝ်ႈၵႂႃႇယဝ်ႉၼႆ ၶဝ်တမ်းဢမ်ႇပေႃႉ ဢမ်ႇထုပ်ႉ ဢမ်ႇပိတ်ႉ ဢမ်ႇမၢင်သေၵမ်း။ ၶဝ်မတ်ႉႁဝ်းၸပ်းသဝ်ထဵင်ဝႆႉ ဢမ်ႇၸႂ်ႈဝႃႈ ၶဝ်မတ်ႉႁႂ်ႈမၼ်းၼႅၼ်ႈၼႃ ဢမ်ႇၸႂ်ႈ။ ၶဝ်မတ်ႉႁႂ်ႈ ပေႃးသင်ဝႃႈ ၶဝ်ဢွၵ်ႇၵႂႃႇယဝ်ႉ ၶဝ်ဢွၵ်ႇၵႂႃႇပူၼ်ႉယဝ်ႉၼႆ ႁႂ်ႈႁဝ်းၵီႈလႆႈၶိုၼ်းၼၼ်ႉၼႆ ၶဝ်ႁဵတ်းၸိူင်ႉၼႆပၼ်ႁဝ်းၵူၺ်း။ ၶႃႈႁဝ်းယုမ်ႇယမ်ဝႃႈ ဢၼ်ၵူၼ်းလူင်ႁဝ်းလၢတ်ႈၼၼ်ႉ ပဵၼ်ၵႂၢမ်းလႅၼ်လၢႆလၢႆ။ ၽၢႆႇ RCSS ဢမ်ႇလႆႈႁဵတ်းၸိူင်ႉၼၼ်။ သင်ဝႃႈၵဝ်ၶႃႈဢမ်ႇလႆႈႁၼ် သင်ဝႃႈၵဝ်ၶႃႈဢမ်ႇလႆႈတူဝ်ထူပ်း ပေႃးၼႆၸိုင် ၵဝ်ၶႃႈတိုၼ်းတေဢမ်ႇႁူႉၼႆ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉ လွင်ႈတႄႉမၼ်း တေဢွၵ်ႇမႃးတိၵ်းတိၵ်းၶႃႈဢေႃႈ။ လွၵ်းလၢႆးၽႅၼ်ၵၢၼ် ၸဝ်ႈၸႄႈဝဵင်းႁႃႉ ဢမ်ႇၼၼ် ၽူႈဢွၼ်ႁူဝ်ၼႃႇႁႃႉၼႆ ယႃႇပေၸီႉၼႄသဵၼ်ႈတၢင်း ဢၼ်ၽိတ်းၽိတ်းတိၵ်းတိၵ်းၶႃႈလႃႈ။ တႆးႁဝ်းၶႃႈ မၼ်းလူတ်းၵႄႇဢေႇမႃးၵႂႃႇတိၵ်းတိၵ်း။ ဢၼ်ပဵၼ်ၼိုင်ႈဢိူင်ႇ ၼိုင်ႈၸႄႈဝဵင်းၼႆႉ ႁူဝ်ၵူၼ်းၼပ်ႉႁူဝ်ႁဵင်၊ မိူဝ်ႈလဵဝ်ၼႆႉ ၼိုင်ႈၸႄႈဝဵင်းၼႆႉ ႁူဝ်ၵူၼ်းၼပ်ႉႁူဝ်ပၢၵ်ႇ။ မၼ်းႁၼ်လႆႈတႅတ်ႇတႅတ်ႇလႅင်းလႅင်း ၸိူင်ႉၼႆၶႃႈ ၸဝ်ႈၶဝ် ဝူၼ်ႉတူၺ်းလီလီၶႃႈ။ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း သႂ်ႇႁၢႆႉပၢႆသီသူၸဝ်ႈ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းဢၼ်ယူႇဝႆႉၼႂ်းမုၵ်ႉၸုမ်းသူၸဝ်ႈၼၼ်ႉ ပွင်ႇၸႂ်ယူႇၶႃႈ မၢင်ၵေႃႉ။ ၵူၺ်းၵႃႈဝႃႈ ပေႃးၽႂ်ပျႃႉပုင်ႇၽၢင်ႁၢင်ႈဝႃႈ တေပၢႆႈႁိုဝ် ဢမ်ႇၼၼ် ပဵၼ်ၸႂ်ၽၢႆႇၼၼ်ႉၽၢႆႇၼႆႉ မိူၼ်ၸိူင်ႉဝႃႈ ယူႇၼႂ်းၸုမ်းၶူဝ်းၶဵဝ် ၶႂ်ႈၵႂႃႇတၢင်းၽၢႆႇတၢင်းၸၢၼ်းၶိုၼ်းၼႆ ဢၼ်ၼၼ်ႉ ၶဝ်တေဢမ်ႇဝႆႉၶႃႈ။ ၶဝ်ပၢင်းၵႂႃႇမိူင်းတူႈမိူင်းလၢၼ်ႈၵမ်းသိုဝ်ႈၼႆႉ ဢၼ်ၼႆႉမီးဝႆႉတင်းၼမ်ၶႃႈၼႃႇ။ ၼႂ်းၸႄႈဝဵင်းၵေးသီးတီႈၼိုင်ႈ ဢၼ်တီႈၶဝ်သပ်း ဢၼ်ၵဝ် ဢၼ်တီႈၵူၼ်းလူင်ၶဝ်ထၢင်ႇထိူမ်ဝႃႈ ဢၢႆႈသွင်ၵေႃႉၼႆႉ တေၵႂႃႇၶျႃႉပၼ်ၶူဝ်းလၢႆးဢၼ်ၼႆႉသေ ၶဝ်တိုၵ်ႉထၢင်ႇထိူမ်ၵူၺ်းၶႃႈၼႆႉ။ ၶဝ်ႁွင်ႉၵႂႃႇလႄႈ ၵႂႃႇႁွတ်ႈတီႈလႂ်တႄႉဢမ်ႇႁူႉ။ ဢၼ်ၼႆႉၵေႃႈ ၵႂႃႇပၢင်းၵႂႃႇမိူင်းတူႈမိူင်းလၢၼ်ႈပႅတ်ႈၶႃႈ။ ဢၼ်ၼႆႉဢမ်ႇထုၵ်ႇလီႁဵတ်းၶႃႈ။ လွင်ႈထၢင်ႇထိူမ်ၼႆႉ ၼႂ်းႁူၵေႃႉလႄႈၵေႃႉၼၼ်ႉ မၼ်းမိူၼ်ၵၼ်ၶႃႈၼႃႇ။ ဢၼ်ၵေႃႉဢၼ်ဝူၼ်ႉၼၼ်ႉၼႆႉ ဢွၵ်းဢေႃမၼ်းမီးဢၼ်ၵႅၵ်ႉလၢႆလၢႆၶႃႈ။ မၼ်းမီးဢၼ်လီတႃႇတေထတ်းသၢင်ၶႃႈ။ ပေႃးဝႃႈမၼ်းမီးဢၼ်လီထတ်းသၢင်ၼႆ လီလႆႈထတ်းသၢင်တူၺ်း လွင်ႈၼႆႉပဵၼ်တႄႉႁႃႉ ၸွမ်းတူၺ်းလႄႈ လၢႆးႁဵတ်းလၢႆးသၢင်ႈၶဝ်ပဵၼ်ၸိူင်ႉႁိုဝ်လႄႈ ဢၼ်ၼႆႉပဵၼ်လွင်ႈလီၶႃႈ။ ၵွပ်ႈပိူဝ်ႈတိုၵ်ႉထၢင်ႇထိူမ်ၵူၺ်း ပေႃးႁွင်ႉၵႂႃႇႁေ ၵႂႃႇယိုဝ်းတၢႆပႅတ်ႈ ဢၼ်ၼႆႉမၼ်းထုၵ်ႇလီပဵၼ်ယူႇၶႃႈႁႃႉ။ ထုၵ်ႇလီႁဵတ်းၸွမ်းၼင်ႇပိူင်ဢၼ်ၼႆႉယူႇၶႃႈႁႃႉ။ ၶႃႈႁဝ်းၶႂ်ႈဝႃႈၸိူင်ႉၼႆ။ တေဢဝ်ၼႆႉၵႂႃႇတၢင်းၼႃႈ ၶႃႈႁဝ်းဢမ်ႇၶႂ်ႈယိၼ်းလွင်ႈဝႃႈ ၵူၼ်းႁၢႆဢိူဝ်ႈ ထုၵ်ႇပိူၼ်ႈႁႅမ်တၢႆတီႈၼႆႈဢိူဝ်ႈ ၵႂႃႇၺႃးတူဝ်တၢႆတီႈၼၼ်ႈဢိူဝ်ႈၼႆ ႁႂ်ႈမၼ်းသုတ်းသဵင်ႈၵႂႃႇတီႈ ပၢၼ်မၢၼ်ႈႁဵတ်းပၼ်တႆး တႅပ်းသီႇတႅပ်း တႅပ်းသီႇတႅပ်းၼၼ်ႉ ၸွင်ႇပွင်ႇၸႂ်ၶႃႈ။ တႅပ်းသီႇတႅပ်း ဢၼ်မၢၼ်ႈႁဵတ်းပၼ်ႁဝ်းယူႇၼၼ်ႉ ယႃႇႁႂ်ႈတႆးႁမ်ႉၶိုၼ်းမႃးၵဵပ်းဢဝ်တႅပ်းသီႇတႅပ်းၼၼ်ႉ မႃးႁဵတ်းၵႅၵ်ႉသီႇၵႅၵ်ႉပၼ်တႆးထႅင်ႈၶႃႈၼႃႇ။ ဢၼ်ၼႆႉၶႃႈႁဝ်းတွင်းပၼ် ဢၼ်ၼႆႉၵေႃႈ ၶႃႈႁဝ်းတေမႃးၵဵပ်းဢဝ်ၶၢဝ်ႇ SSPP Info ၶဝ်တႅမ်ႈတၢင်ႇဝႆႉဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ဢေႃႈၶႃႈ ဢၼ်ၼႆႉၵေႃႈ SSPP Info တႅမ်ႈတၢင်ႇဝႆႉ မိူဝ်ႈၼႆႉ ဝၼ်းထီႉ 24 4 လိူၼ် ပီ 2026 ၶႃႈၼေႃႈ။ ၽၢႆႇတပ်ႉၽၢႆႇဢုပ်ႉပိူင်ႇ SSPP/SSA ၸတ်းႁဵတ်းပၢင်ၵႅဝ်ႈ ဝၼ်းၵိူတ်ႇတပ်ႉသိုၵ်းၸိုင်ႈတႆး SSA ၶွပ်ႈၶူပ်ႇ 62 ပီတဵမ်ၼႆၶႃႈၼေႃႈ။ 62 ပီတဵမ်။ SSPP Info တႅမ်ႈတၢင်ႇ မိူဝ်ႈၼႂ်းဝၼ်းထီႉ 24 4 လိူၼ် ပီ 2026 မိူဝ်ႈၼႆႉ တူၵ်းမႅၼ်ႈဝၼ်းၵိူတ်ႇတပ်ႉသိုၵ်းၸိုင်ႈတႆး ၶွပ်ႈၶူပ်ႇ 62 ပီ 62 ပီတဵမ်ၼႆလႄႈ ၽူႈမီးပုၼ်ႈၽွၼ်း ၽၢႆႇတပ်ႉၽၢႆႇဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢွၼ်ၵၼ်ၸတ်းႁဵတ်း ပၢင်ၵႅဝ်ႈဝၼ်းၵိူတ်ႇတပ်ႉသိုၵ်းၸိုင်ႈတႆး SSA ၶွပ်ႈၶူပ်ႇ 62 ပီတဵမ်ၼႆယူႇယဝ်ႉ။ မိူဝ်ႈၼႆႉ လိူၼ်ဢေႇပရိူဝ်ႇ လိူၼ်ဢေႇပရိူဝ်ႇၵေႃႈ လိူၼ်ထီႉ 4 ၼႆႉၶႃႈၼေႃႈ၊ လိူၼ်ထီႉ 4 ပီ 2024 ဝၼ်း ၶၢဝ်းယၢမ်းၵၢင်ၼႂ် 9 မူင်း တေႃႇထိုင်ဝၢႆးဝၼ်း ဝၢႆးမူင်းၼၼ်ႉ ဝၢႆးမူင်းဝၢႆးဝၼ်းၼၼ်ႉ ယူႇတီႈၽူႈမီးပုၼ်ႈၽွၼ်း ၼႂ်းတပ်ႉငဝ်ႈသိုၵ်း 989 လႄႈ ၸႄႈတွၼ်ႈ ၸႄႈဝဵင်း ၶဝ်တင်းသဵင်ႈ ႁူမ်ႈၵၼ်ဢွၼ်ႁူဝ်ၸတ်းႁဵတ်း ပၢင်ၵႅဝ်ႈဝၼ်းၵိူတ်ႇတပ်ႉသိုၵ်း ဝၼ်းၵိူတ်ႇတပ်ႉသိုၵ်း ၶွပ်ႈၶူပ်ႇ 62 ပီတဵမ် ဢွင်ႈတီႈ ဝၢၼ်ႈတႃႈၸၢင်ႉ ဢိူင်ႇ 22 ဝၢၼ်ႈ ဢိူင်ႇ 22 ဝၢၼ်ႈ ၸႄႈဝဵင်းမၢႆ 12 ၼမ်ႉၶမ်းသေ မီးၽူႈယႂ်ႇၵူၼ်းလူင် ၽူႈၵွၼ်းတပ်ႉ လုၵ်ႈတပ်ႉ ၽၢႆႇတပ်ႉ ၽၢႆႇဢုပ်ႉပိူင်ႇ ဢိၵ်ႇပႃး ပေႃႈမႄႈၵူၼ်းမိူင်း ႁူမ်ႈတင်းသဵင်ႈ ၽူႈၶိုၼ်ႈႁွတ်ႈ 900 ၵေႃႉပၢႆ ၼႆယူႇယဝ်ႉ။ ႁိူဝ်ႉ ၼမ်တဵင်ႈၵၼ်ၼေႃႈ 900 ပၢႆ။ တီႈဝဵင်းမႂ်ႇဝၢၼ်ႈႁႆးတႄႉ ဢမ်ႇႁတ်းၸတ်းဢဝ် ၸဝ်ႈၸေႃးမိူင်းပၼ်ႁဵတ်းဢဝ်ၶႃႈၼေႃႈ။ ႁႃႉ ၸၢင်ႈႁႄႉၶၢႆႉတီႈ ၵႃႈလႂ်ၵတ်းယဵၼ်ၵေႃႈ ၵႂႃႇတီႈၼၼ်ႈငႄႈၶႃႈၼႆ ၸၢင်ႈႁႄႉလႃႈ။ ၵွပ်ႈပိူဝ်ႈဝႃႈ ႁဝ်းပဵၼ်ၸၢတ်ႈၶီႈၶႃႈၵေႃႈ ပိူၼ်ႈလိုပ်ႈၵေႃႈ ၵႃႈလႆႈပၢႆႈၼၼ်ႉၶႃႈၼႃႇၼေႃႈ။ ၵွင်ႈၼႂ်းမိုဝ်းႁဝ်းၼၼ်ႉၵေႃႈ မၼ်းမိူၼ်ၸိူင်ႉမၢၵ်ႇၵွင်ႈတွပ်ႇၵၼ်လႄႈ ပေႃးတေႃႇၽူႈၶဵၼ်တႄႉ ပေႃးဝႃႈတေႃႇၵူၼ်းမိူင်းတႆးတႄႉ သမ်ႉၸႂ်ႈမၢၵ်ႇၵွင်ႈတွပ်ႇၶႃႈၼေႃႈ။ သမ်ႉလၼ်ႇၵေႃႈ ၵေႃႈႁမ်ႉတၢႆတႄႉၵေႃႈၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ၼႂ်းၼၼ်ႉ မီးၵႅမ်ႁူဝ်ပဝ်ႈသွင် ၸွမ်သိုၵ်းၶုၼ်သႅင် မွၵ်ႇလၢတ်ႈၶေႃႈၵႂၢမ်း ၶႆႈၼႄပိုၼ်းပဵၼ်မႃး ဝၼ်းတပ်ႉသိုၵ်းၸိုင်ႈတႆးလႄႈ သပ်းလႅင်းၼႄပိုၼ်းလွင်ႈ ၸဵပ်းသၢင်ႈၵူၼ်းမိူင်း ၸဵပ်းသၢင်ႈၵူၼ်းမိူင်းၸိုင်ႈတႆး ၸဵမ်ၸိူဝ်းၼႆႉယူႇယဝ်ႉ။ လိူဝ်သေၼၼ်ႉ မိူၼ်ၼင်ႇၼႂ်းၼႃႈလိၼ်သိုၵ်း တပ်ႉငဝ်ႈသိုၵ်း 748၊ တပ်ႉငဝ်ႈသိုၵ်း 798၊ တပ်ႉငဝ်ႈသိုၵ်း 969 ၸဵမ်ၸိူဝ်းၼႆႉၵေႃႈ ယူႇတီႈၽူႈမီးပုၼ်ႈၽွၼ်း ၵေႃႇမတီႇငဝ်ႈတပ်ႉ တပ်ႉငဝ်ႈသိုၵ်း တပ်ႉၸုမ်းၸႄႈတွၼ်ႈ ၸႄႈဝဵင်း ၶဝ်ႁူမ်ႈၵၼ် ဢွၼ်ႁူဝ်သေ လႆႈၸတ်းႁဵတ်း လႆႈၸတ်းႁဵတ်းပၢင်ၵႅဝ်ႈဝၼ်းၵိူတ်ႇ တပ်ႉသိုၵ်း တပ်ႉသိုၵ်းၸိုင်ႈတႆး SSA ၶွပ်ႈၶူပ်ႇ 62 ပီတဵမ် လႄႈ ၼႂ်းၼၼ်ႉ မီးၽူႈၶိုၼ်ႈႁွတ်ႈ ၼိုင်ႈတီႈလႂ် 300 ၵေႃႉပၢႆ တေႃႇထိုင် 500 ၵေႃႉပၢႆ ၼႆယူႇယဝ်ႉ။ တပ်ႉငဝ်ႈ တပ်ႉသိုၵ်းၸိုင်ႈတႆး SSA ၼႆႉ ၵေႃႉပဵၼ်လုၵ်ႈယိင်း ၶုၼ်သၢင်ႇတူၼ်ႈႁုင်း ၸဝ်ႈၾႃႉသႅၼ်ဝီ ဢၼ်ပဵၼ်ၸဝ်ႈမႄႈၼၢင်းႁိူၼ်းၶမ်းၼၼ်ႉ လႆႈႁူၺ်းသူၼ်းဢဝ် ၸုမ်းလုၵ်ႉၽိုၼ်ႉ ဢၼ်ၸွတ်ႇၽႄႈယူႇၼႂ်းမိူင်းၸိုင်ႈတႆး မိူၼ်ၼင်ႇ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် ၸိုင်ႈတႆး ၸိုင်ႈတႆး SSIA တပ်ႉသိုၵ်းၽွမ်ႉႁူမ်ႈၸိူဝ်ႉၸၢတ်ႈၸိုင်ႈတႆး SURF တပ်ႉသိုၵ်းၵူဝ်းၵၢင်ႉ တပ်ႉသိုၵ်းၵူဝ်းၵၢင်ႉ ဢၼ်ၸဝ်ႈလႅတ်ႇ ဢၼ်ၸဝ်ႈလႅတ်ႇဢွၼ်ႁူဝ် ၸဵမ်ၸိူဝ်းၼႆႉ ႁႂ်ႈယႃႉလႅဝ်ပႅတ်ႈ ၸိုဝ်ႈၸုမ်းၽႂ်မၼ်းသေ မိူဝ်ႈၼႂ်းလိူၼ်ဢေႇပရႄႇ 24 ဝၼ်း ပီ 1964 ၼီႈၼၼ်ႉ တၢမ်တူဝ်ၸဝ်ႈမႄႈၼၢင်းႁိူၼ်းၶမ်း လႆႈဢွၼ်ႁူဝ်ၶွတ်ႇၽွတ်ႈၶိုၼ်ႈမႃး ပဵၼ်တပ်ႉသိုၵ်းၸိုင်ႈတႆး SSA ၼႆႉယူႇယဝ်ႉ။ ႁွင်ႈၵၢၼ်ပိုၼ်ၽၢဝ်ႇ လွင်ႈမေႃလႅၼ်တင်းမူတ်း ၼႆၶႃႈၼေႃႈ။ ၸႂ်ႈတႄႉ ၸႂ်ႈတႄႉ ႁူႉၶႃႈၼေႃႈ။ လွင်ႈမေႃလႅၼ်ၼႆႉ ၶိုၼ်းၵႂႃႇထတ်းတူၺ်းၶႃႈၼေႃႈ။ တေပဵၼ်ၼၼ်တႄႉႁႃႉ ပဵၼ်ၼၼ်တႄႉၼႆ ၶိုၼ်းဝူၼ်ႉတူၺ်းၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၸိူဝ်းၼႆႉၵေႃႈ ဢမ်ႇၸႂ်ႈဝႃႈ ၶႂ်ႈသႄႉၶဝ်ၸဝ်ႈလႄႈ ဢွၵ်ႇမႃးလၢတ်ႈၶႃႈ။ ၵွပ်ႈပိူဝ်ႈလွင်ႈတႄႉၼႆႉ ၶဝ်ၸဝ်ႈတိုၼ်းယွမ်းႁပ်ႉၶႃႈလူး။ တိုၼ်းပဵၼ်ၵူၼ်းမေႃလႅၼ် တိုၼ်းပဵၼ်ၵူၼ်းမေႃပႅတ်ႉ ၵွပ်ႈပိူဝ်ႈ ၽိူဝ်ႇလိူဝ်ပဵၼ်ၵူၼ်းမေႃလႅၼ် ၽိူဝ်ႇလိူဝ်ပဵၼ်ၵူၼ်းမေႃပႅတ်ႉ သမ်ႉၵႂႃႇယူႇၸွမ်းၸုမ်းၵျႃႉၽႅၼ်ႉထႅင်ႈ ၶႅၼ်းမေႃလႅၼ်ၶဝ်ႈမႃးပဵၼ်သိပ်းပုၼ်ႈပၢၵ်ႇပုၼ်ႈ ပုၼ်ႈၶႃႈၼၼ်ႉၼႃႇ။ ဢၼ်ၼႆႉၵေႃႈ ၽၢၵ်ႇဝႆႉၵႃႈၼႆႉၵွၼ်ႇ ဝၼ်းတၢင်းၼႃႈ တေမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈ။ ပေႃးဢၼ်လႂ်မီးၶၢဝ်ႇၶၼ်ၽႂ်ႁိုဝ် ၶၢဝ်ႇၶိုတ်းဝႆး ပေႃးၼႆၸိုင် ၶႃႈႁဝ်း ပေႃးၶႃႈႁဝ်းမီးၶၢဝ်းယၢမ်း ၶႃႈႁဝ်းတေဢဝ်လူင်းဝႆႉပၼ်တၢင်းၾဵတ်ႉပုၵ်ႉ ၶႃႈႁဝ်းၸၢႆးဝၼ်းၼၼ်ႉ ၵမ်းသိုဝ်ႈၼႆႉၶႃႈၼေႃႈ။ ယိၼ်းၸူမ်းၼႆႉ မႂ်ႇသုင်ၵူႈၵေႃႉၶႃႈ။